ပေႃးဝႃႈႁဵတ်းယဝ်ႉၼႆၵေႃႈ ႁဝ်းၶႃႈတဵၵ်းပၼ်တွၼ်ႈၼႆႉၼႆၵေႃႈလႆႈၵမ်းလဵဝ်။ ၵူၺ်းၵႃႈဝႃႈ တႃႇတေႁဵတ်းၸိူင်ႉၼႆၼႆႉၼႆႉ ႁဝ်းၶႃႈလူဝ်ႁူႉလၢႆးၵၼ်ၼႃႇ။ မိူဝ်ႈၵႆႈၼၼ်ႉ ၵရုပ်ႉဢၼ်ႁဝ်းၶႃႈႁဵတ်းၼၼ်ႉ ပဵၼ်ဢၼ်လႂ်ၼၼ်ႉၼႃႇ။ ၵရုပ်ႉဢၼ်ႁဝ်းၶႃႈႁဵတ်းႁွင်ႈႁဵၼ်း ပဵၼ်မိူဝ်ႈၵႆႈၼၼ်ႉ ဢၢတ်ႇတေမီးတၢင်းတၢင်းၼႆႉၵေႃႈယူႇၼႃႇ။ ႁွင်ႈႁဵၼ်း မၼ်းဢၢတ်ႇတေမီးတၢင်းတၢင်းၼႆႉၵႃႈ မၼ်းတေမီးတၢင်းတၢင်းသုတ်းသုတ်းၼႆႉၵႃႈၼႃႇ။ ၾဵတ်ႉပုၵ်ႉႁွင်ႈႁဵၼ်းၼႆႉၼႆႉ ၼင်ႇႁိုဝ်မၼ်းတေပဵၼ်ၾဵတ်ႉပုၵ်ႉႁွင်ႈႁဵၼ်း ၸိူင်ႉၼင်ႇပိူၼ်ႈၵႂႃႇၼၼ်ႉၼႆႉ ႁဝ်းၶႃႈတေၸိူင်ႉၼႆ ႁဝ်းၶႃႈတေမႃးတီႈသႅတ်ႉတိင်ႇၼႆႉၶႃႈ မႃးတီႈၸွင်ႈတူဝ်ၼႆႉသုတ်းသုတ်း ယဝ်ႉၵေႃႈမႃးတီႈဢၼ်ဝႃႈ ၵရုပ်ႉသႅတ်ႉတိင်ႇၼႆႉၶႃႈၼႃႇ။ ပေႃးမႃးတီႈၵရုပ်ႉသႅတ်ႉတိင်ႇယဝ်ႉၼႆၵေႃႈ တႃႇတေပဵၼ်ၼၼ်ႉၼႆၵေႃႈ တႃႇတေပဵၼ်ၾဵတ်ႉပုၵ်ႉႁွင်ႈႁဵၼ်းၼႆႉၶႃႈၼႃႇ။ ၸိူင်ႉၼႆၵေႃႈ တေသပ်းလႅင်းပၼ်တႄႉၵေႃႈ ၶႃႈၼႆၵေႃႈၼႃႇ ပဵၼ်ၼႆၵေႃႈ ပေႃးလႆႈသွၼ်ယဝ်ႉ တေသပ်းလႅင်းၼႆၵႂႃႇ။ ဢၼ်ဝႃႈ name and description ၼႆႉၵေႃႈ ႁဝ်းၶႃႈတဵၵ်းသႂ်ႇၵႂႃႇၼႃႇ။ တီႈၼႆႈမၼ်းပဵၼ်ၸိုဝ်ႈၶွင်ႉႁဝ်းၶႃႈ ႁဝ်းၶႃႈၶႂ်ႈလႆႈ ၸိုဝ်ႈၶွင်ႉႁဝ်းၵေႃႈလႆႈ။ တီႈၼႆႈမၼ်းပဵၼ်လွင်ႈတၢင်း ယွၼ်ႉသင်လႄႈ ႁဝ်းတင်ႈမႃး ႁဝ်းၶႃႈၶူင်သၢင်ႈမႃး ၵရုပ်ႉဢၼ်ၼႆႉၼႆၵေႃႈ ႁဝ်းၶႃႈတႅမ်ႈၵႂႃႇၼႃႇ ႁဝ်းတႅမ်ႈၵႂႃႇတီႈၼႆႈ တႅမ်ႈၵႂႃႇဝႃႈ ၶႂ်ႈႁႂ်ႈၼႆၵေႃႈလႆႈ ၶႂ်ႈႁႂ်ႈသင် ပေႃးၼႆၸိုင်ၼႆၵေႃႈ တႅတ်ႉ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 ၼႆၵေႃႈ တႅမ်ႈမၼ်းၼႃႇၶႃႈ။ တႅတ်ႉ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 ၼႆၵေႃႈ တႅမ်ႈမၼ်း ၸွမ်းၼင်ႇတႆးၵေႃႉၶဝ် ၶႂ်ႈသႂ်ႇၼၼ်ႉၶႃႈ။ ၶႂ်ႈႁႂ်ႈၸိူင်ႉႁိုဝ်ၵေႃႈ ၶႂ်ႈႁႂ်ႈပဵၼ်ၽွၼ်းလီတွၼ်ႈတႃႇသင် ယဝ်ႉၵေႃႈ ယွၼ်ႉသင် ၶႂ်ႈတင်ႈၵရုပ်ႉၼႆႉမႃးၼႆၵေႃႈ ႁဝ်းၶႃႈတဵၵ်းၵႂႃႇ ယဝ်ႉၵေႃႈ ယႃႇပေလိုမ်းတဵၵ်းသဵပ်ႉၶႃႈ။ ႁဝ်းတဵၵ်းပၼ်သဵပ်ႉၵမ်းၼိုင်ႈၼႆၵေႃႈ ယဝ်ႉၵႂႃႇ တီႈၼႆႈ ၵႃႇဝႃႇၾူဝ်ႇထူဝ်ႇၼႆႉ မၼ်းတေပဵၼ်တီႈၼႆႈၶႃႈၼႃႇ မၼ်းတေပဵၼ်ပိုၼ်ႉလင်မၼ်းတီႈၼႆႈၶႃႈ။ ႁဝ်းၶႃႈမႃးသႂ်ႇၵေႃႈလႆႈယူႇ တီႈပဵၼ်ၵႃႇဝႃႇၾူဝ်ႇထူဝ်ႇၼႆႉ ၼႆႉ ႁဝ်းၶႃႈမႃးလိူၵ်ႈၶႅပ်းႁၢင်ႈသေ သႂ်ႇၵေႃႈလႆႈၼႆၶႃႈၼႃႇ။ ၵႃႈၼႆႉတႄႉၵေႃႈ တေဢမ်ႇသႂ်ႇ ယဝ်ႉၵေႃႈ ၼႆႉတႄႉၵေႃႈ တေဢမ်ႇ ၼႆႉမၼ်းပဵၼ်ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ပေႃးႁဝ်းသႂ်ႇ ပေႃးႁဝ်းသိပ်းဝႆႉၼႆ မၼ်းတေႁၢႆပဵၼ် မၼ်းတေၼႄႁၢင်ႈပရူဝ်ႇၾၢႆႇတီႈၼႆႈၶႃႈၼႃႇ။ မၼ်းတေပဵၼ် မၼ်းတေၼႄတီႈၼႆႈၶႃႈၼႃႇ။ ဢၼ်ဝႃႈ ၵရုပ်ႉပၢႆ ၸဝ်ႈသြႃႇသႅင်သၢႆၼႆႉၶႃႈၼႃႇ မၼ်းတေၼႄဝႆႉၸိူင်ႉၼႆၶႃႈ။ ပေႃးတဵၵ်းတီႈၼႆႈၶႃႈၼႃႇ ပေႃးတီႈၼႆႈၶႃႈ ပေႃးပိၵ်ႉဝႆႉလႆႈၵေႃႈ တီႈၼႆႈမၼ်းၶိုၼ်ႈၼႄဝႃႈၸိူင်ႉႁိုဝ်လႃႇၼႆ မၼ်းၶိုၼ်ႈၼႄဝႃႈ ၵရုပ်ႉၼႆႉပဵၼ်ၽႂ်ၵေႃႉၶူင်သၢင်ႈမႃးၼႆၶႃႈ။ ပေႃးပိုတ်ႇဝႆႉတီႈၼႆႈၼႆၵေႃႈ ပိူၼ်ႈတေႁူႉဝႃႈ ၵေႃႉၼႆႉၵေႃႉၼႆႉၶူင်သၢင်ႈဝႆႉၼႆၶႃႈၼႃႇ။ ၵေႃႉၼႆႉၵေႃႈ ႁဝ်းၶႃႈသႂ်ႇယဝ်ႉ ၶႃႇလႃႇၼႆၵေႃႈ ႁဝ်းၶႃႈမီးသုၼ်ႇတူဝ်လႆႈၶႃႈ။ ႁဝ်းၶႃႈၶႂ်ႈလႆႈၶႃႇလႃႇၸိူင်ႉႁိုဝ်ၼႆၶႃႈၼႃႇ။ ၶႃႇလႃႇပဵၼ်သီမၼ်းၶႃႈၼႃႇ သီၵရုပ်ႉႁဝ်းၶႃႈ။ ၵေႃႉၼႆႉၵေႃႈ ပေႃးဝႃႈသီၵရုပ်ႉယဝ်ႉၵေႃႈ မႃးထႅင်ႈဢၼ်ဝႃႈ လူဝ်ႇၶေးသျိၼ်းၼႆႉ ပဵၼ်ဢွင်ႈယူႇဢွင်ႈသဝ်းၶႃႈ။ မိူၼ်ၸိူင်ႉၼင်ႇဝႃႈ တီႈၼႆႈ တႆးၵေႃႉၶဝ်ယူႇမိူင်းထႆးၵေႃႈ သႂ်ႇမိူင်းထႆး၊ ယူႇမိူင်းတႆးၵေႃႈ သႂ်ႇမိူင်းတႆးၼႆၶႃႈၼေႃႈ။ ၶဝ်လႆႈသႂ်ႇ ၸဝ်ႈမႄႈသႅၼ်သတဵၵ်ႉ ပႃးမီးၼႆၶႃႈ။ သႂ်ႇၸိူင်ႉၼႆၵေႃႈ ဢူဝ်ႇၶေႇလႆႈယူႇၶႃႈ။ သႂ်ႇယဝ်ႉ ၵေႃႉၼႆႉၵေႃႈ ထႅၵ်ႉလႆႈၵေႃႈ ဢမ်ႇတၢပ်ႈလူဝ်ႇသႂ်ႇၵေႃႈ ဢမ်ႇပဵၼ်ၼႆၶႃႈၼေႃႈ။ ပေႃးဝႃႈၶႂ်ႈသႂ်ႇၼႆၵေႃႈ လႆႈၶႃႈ။ ထႅၵ်ႉၼႆၵေႃႈ မိူၼ်ၸိူင်ႉၼင်ႇဝႃႈ တႆးၼႆၵေႃႈ ဢၼ်ၼိုင်ႈ ၼႆႉ သႂ်ႇတႆးၼႆႉ တႆးၸိူင်ႉၼႆၵေႃႈလႆႈ၊ ၼႂ်းတႆးၵေႃႈ ယူႇတီႈတႆးၵေႃႉၶဝ် ပရိဝေႇၼၶဝ် ၶဝ်သႂ်ႇဝႆႉၼႃႇ ထႅၵ်ႉၼႆႉ။ ယဝ်ႉၵေႃႈ တီႈၼႆႈၵေႃႈ လွင်ႈယႂ်ႇယူႇ ၵူၺ်းၵႃႈဝႃႈ မၼ်းဢမ်ႇပေႃးၶဝ်ႈတၢင်းတိုဝ်းၵႂႃႇၶႃႈၼႃႇ တီႈၼႆႈ။ တီႈၼႆႈ ယဝ်ႉၵေႃႈ ႁႂ်ႈတႅၼ်းၵရုပ်ႉၼႆႉ မိူၼ်ၸိူင်ႉၼင်ႇ မိူဝ်ႈႁဝ်းတႄႇတင်ႈၵရုပ်ႉၼၼ်ႉ ႁဝ်းပေႃးလၢတ်ႈယဝ်ႉၶႃႈၼႃႇ။ ႁႂ်ႈတႅၼ်းၼႆႉ ပေႃးဝႃႈပဵၼ် တင်ႈတႄႇၼႆႉ ႁႂ်ႈပိူၼ်ႈႁၼ်ၵရုပ်ႉႁဝ်းလႆႈ၊ တင်ႈတႄႇၼႆႉ ယႃႇပေႁႂ်ႈပိူၼ်ႈႁၼ်ၵရုပ်ႉႁဝ်းလႆႈၼၼ်ႉၶႃႈၼႃႇ။ ပေႃးဝႃႈတေႁဵတ်းၵၢၼ်ႁဵၼ်းၵၢၼ်သွၼ်ၼႆၵေႃႈ ႁဝ်းဢမ်ႇတၢပ်ႈလူဝ်ႇႁႂ်ႈပိူၼ်ႈႁၼ်ၵရုပ်ႉၼၼ်ႉၶႃႈၼႃႇ။ ပေႃးဝႃႈပိူၼ်ႈတေၶႂ်ႈၶဝ်ႈႁဵၼ်းၸွမ်းႁဝ်းၼႆၵေႃႈ ႁဝ်းတေဢဝ်လိင်ႉႁဝ်းသူင်ႇပိူၼ်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ၵျႅၼ်ႇၼရႄႇၼႆႉ ၵျႅၼ်ႇၼရႄႇၼႆႉ တီႈၼႆႈ ႁဝ်းၶႃႈတေမႃးလႅၵ်ႈၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၵရုပ်ႉႁဝ်းၶႃႈ တီႈၼႆႈၶႃႈၼႃႇ ၵရုပ်ႉထႆးၼႆႉ ႁဝ်းတေမႃးတူၺ်းတီႈၼႆႈ။ ႁဝ်းၵရုပ်ႉႁဝ်းၼႆႉ တင်ႈတွၼ်ႈတႃႇသင်ၼႆ ယွၼ်ႉပိူဝ်ႈဝႃႈ တွၼ်ႈတႃႇၼႂ်းၵၢၼ်ႁဵၼ်းၼႆႉ တေမႃးသွၼ်ပၼ် လၢႆးႁဵတ်းတႃႇတေႁဵတ်းၵၢၼ်ႁဵၼ်းၼႂ်းၵရုပ်ႉၼႆႉလႄႈ တေလိူၵ်ႈၵရုပ်ႉၼႆႉၼႆၶႃႈၼႃႇ။ တီႈၼႆႈ ဢၼ်ပဵၼ်ႁၢင်ႈလိူၼ်ႈတီႈၼႆႈၶႃႈၼႃႇ။ ဢေႃႈၶႃႈ တီႈၼႆႈ ႁဝ်းၶႃႈမႃးႁဵတ်းလႆႈၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၼႂ်းၵရုပ်ႉႁဝ်းၼႆႉ ႁဵတ်းဝႆႉတႃႇ buy and sell ၼႆႉ ဝႃႈ ၵၢၼ်ၵႃႉၶၢႆ ယဝ်ႉၵေႃႈ ၵဵမ်းၼႆႉၵေႃႈ ၸွပ်ႉၼႆၶႃႈၼႃႇ။ ၸွပ်ႉၼႆၵေႃႈ ၵၢၼ်ႁဵၼ်းၵၢၼ်သွၼ် ယဝ်ႉၵေႃႈ ၼႃႈၵၢၼ်ၸိူဝ်းၼႆႉ ႁဝ်းၶႃႈမႃးႁဵတ်းလႆႈ။ ပႃႇသႅၼ်ႇ ၼႆႉၵေႃႈ ႁဝ်းတင်ႈတႄႇၼႂ်းသုတ်းသုတ်းၼႆႉ မီးၵူၼ်းၵူႈၵေႃႉၼႆၶႃႈၼႃႇ။ မီးသုၼ်ႇတၢင်ႇလႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ တီႈၼႆႈ ႁဝ်းၶႃႈတေမႃးလိူၵ်ႈၵၢၼ်ႁဵၼ်းၵၢၼ်သွၼ်ၶႃႈ။ တီႈၼႆႈ ႁဝ်းၶႃႈလိူၵ်ႈၵၢၼ်ႁဵၼ်းၵၢၼ်သွၼ် ယဝ်ႉၵေႃႈ တဵၵ်း ဢႅပ်ႉပလၢႆး ၵရုပ်ႉထၢႆႉ ၼႆၶႃႈ။ ႁဝ်းၶႃႈတဵၵ်းသႂ်ႇတီႈၼႆႈၵမ်းၼိုင်ႈ ပေႃးယဝ်ႉၵေႃႈ ၼႆႉၵေႃႈ ႁဝ်းယဝ်ႉၵႂႃႇ ယဝ်ႉၵေႃႈ တီႈၼႆႈၶႃႈၼႃႇ ၶႂႅတ်ႉသျိၼ်းၼႆႉ ပေႃးဝႃႈ မိူဝ်ႈႁဝ်းတေၶဝ်ႈၵရုပ်ႉပိူၼ်ႈသေၵေႃႉၵေႃႉၼၼ်ႉၶႃႈၼႃႇ မၼ်းတေမီးယူႇၶႃႈ မၼ်းတေမီးၶေႃႈထၢမ်မႃးၶႃႈ။ ႁဝ်းၵေႃႈသင်ဝႃႈ ၶႂ်ႈတႄႇတင်ႈၶေႃႈထၢမ်ၼႆၶႃႈၼေႃႈ ဢၼ်ဝႃႈ ၶႂႅတ်ႉသျိၼ်းၼႃႇ ႁဝ်းၶႃႈတဵၵ်းသႂ်ႇတီႈ ၶႂႅတ်ႉသျိၼ်းၼႆႉ ထၢမ်ၶေႃႈထၢမ်မၼ်းၼေႃႈ။ ႁဝ်းၶႃႈထၢမ်ၸွင်ႇဝႃႈ ၸွင်ႇၶႂ်ႈၶဝ်ႈၼႆၶႃႈၼေႃႈ ၸွင်ႇၶႂ်ႈၶဝ်ႈ ပေႃးတႄႉသင်ဝႃႈ ၶႂ်ႈၶဝ်ႈၼႆၵေႃႈ တီႈၼႆႈ ပေႃးဝႃႈ ၶႂ်ႈၶဝ်ႈဢေႃႈၼႆ ၼႆႉမၼ်းတေပဵၼ်ဢၼ်ပိူၼ်ႈတေလႆႈတဵၵ်းၼႃႇ ၶႂ်ႈၶဝ်ႈ ၼႆႉသမ်ႉဝႃႈ ဢမ်ႇၶႂ်ႈၶဝ်ႈၼႆ ၼႆႉတႄႉၵေႃႈ ယူႇတီႈ ပရိဝေႇၼၶဝ်သႂ်ႇဝႆႉၶႃႈၼႃႇ။ ၼႆႉတႄႉ မၼ်းပဵၼ်ပၵ်းပိူင်မၼ်းယဝ်ႉၵေႃႈ ႁႂ်ႈပိူၼ်ႈတဵၵ်းထုၵ်ႇ ပိူၼ်ႈလႆႈၸႂ်လႂ်ၼႆၵေႃႈ ႁႂ်ႈပိူၼ်ႈတဵၵ်းပၼ်တီႈၼႆႈ။ ၵမ်းၼႆႉၵေႃႈ ပေႃးႁဵတ်းယဝ်ႉၸိူင်ႉၼႆ ယႃႇပေလိုမ်းတဵၵ်းသဵပ်ႉၶႃႈၼႃႇ။ ႁဝ်းၶႃႈတဵၵ်းပၼ်သဵပ်ႉၶႃႈ တဵၵ်းပၼ်သဵပ်ႉၶႃႈ။ ၵမ်းၼႆႉ ႁဝ်းယဝ်ႉၼႆၼႆၵေႃႈ ဢၼ်ဝႃႈ ရူးၼႆၶႃႈၼေႃႈ။ ၶရီဢဵတ်ႉ ရူးၼႆႉ ပွင်ႇဝႃႈ ပၵ်းပိူင်ႁဝ်းၶႃႈ။ ႁဝ်းၼႂ်းၸုမ်းၼႆႉ မၼ်းမီးပၵ်းပိူင်သင်လၢႆလၢႆၼႆၵေႃႈ ႁဝ်းၶႃႈမႃးတႅမ်ႈလႆႈၼႆၶႃႈ။ ၵူၺ်းၵႃႈဝႃႈ ပေႃးတေတႅမ်ႈပၵ်းပိူင်ၼႆ မၼ်းတေယၢဝ်းဢႃႈၶႃႈၼႃႈ။ တႄႉၵေႃႈ ၶဝ်ၽူႈလဵၼ်ႈၶဝ် မႃးတႅမ်ႈႁင်းၵူၺ်းၶႃႈ။ ပၵ်းပိူင်ၸိူဝ်းၼႆႉ မႃးတႅမ်ႈလႆႈၶႃႈၼႃႈ။ ပၵ်းပိူင်ၸိူဝ်းၼႆႉ မႃးသႂ်ႇလႆႈၶႃႈ။ ယဝ်ႉၵေႃႈ တူၺ်းတီႈၼႆႈ ပိူၼ်ႈပၼ်သႂ်ႇၵႃႈၼႆၵေႃႈ ၼႆၵေႃႈ ယူႇတီႈ ၽူႈလဵၼ်ႈၶဝ် ၶဝ်တႅမ်ႈဝႆႉၶႃႈ။ ၼႆၵေႃႈ ပေႃးဝႃႈသွၼ်ႁိုင်ၵွၼ်ႇၼႆၵေႃႈ မၼ်းတေၵူဝ်ဝီႇတီႇဢူဝ်ႇမၼ်းယၢဝ်းၼႆၶႃႈၼႃႈ။ ၵေႃႈၼႆၵေႃႈ ယဝ်ႉ ၼႆၵေႃႈ who can approve member request ၼႆ ပွင်ႇဝႃႈ ၽႂ်ၶႃႈၼႃႈ ၽႂ်မီးသုၼ်ႇ ပေႃးဝႃႈပိူၼ်ႈယွၼ်းၵူၼ်းမႃးၶႃႈၼႃႈ ပိူၼ်ႈယွၼ်းၶဝ်ႈၸုမ်းမႃး ၽႂ်မီးသုၼ်ႇတႃႇတေယွမ်းႁပ်ႉလႆႈၼႆၶႃႈၼႃႈ။ ပေႃးဝႃႈတၢင်းၼႆႉၼႆႉ anyone in the group ၼႆ ပွင်ႇဝႃႈ ပေႃးဝႃႈၵူၼ်းၵူႈၵေႃႉၵေႃႉၶႃႈၼႃႈ ၸိူဝ်းဢၼ်ယူႇဝႆႉၼႂ်းၵရုပ်ႉၼႆႉ သင်မီးၵူၼ်းသေၵေႃႉၵေႃႉ ယွၼ်းၶဝ်ႈၵရုပ်ႉမႃးၼႆ ပွင်ႇဝႃႈၶဝ်မီးၶႂၢင်ႉပၼ်သုၼ်ႇႁႂ်ႈၶဝ်ႈလႆႈၼႆၶႃႈၼႃႈ။ ပေႃးဝႃႈ only admin and moderator ၼႆၶႃႈၼေႃႈ။ တဵၵ်းသႂ်ႇတီႈၼႆႈ ပွင်ႇဝႃႈ ႁူဝ်ၼႃႈၸုမ်းမၼ်းၵူၺ်းၶႃႈ။ ႁူဝ်ၼႃႈ တီႈဝႃႈႁူဝ်ၼႃႈၸိူဝ်းၼႆႉၼႆ မၼ်းတေပဵၼ်ၽူႈၶူင်သၢင်ႈၶႃႈၼႃႈ၊ မၼ်းတေပဵၼ်ၽူႈၶူင်သၢင်ႈၵရုပ်ႉၼႆႉၵူၺ်း ဢၼ်မီးသုၼ်ႇတႃႇတေႁပ်ႉၵူၼ်းၶဝ်ႈ ႁပ်ႉၵူၼ်းဢွၵ်ႇလႆႈၶႃႈၼႃႈ။ ပေႃးႁဝ်းၶႃႈမႃးလိူၵ်ႈတၢင်းတႂ်ႈၼႆႉ ၵေႃႈၼႆၵေႃႈ တီႈၼႆႈ ၼႆႉၵေႃႈ မီးပၼ်ႁႃသင် ၵေႃႈၼႆၵေႃႈ ပဵတ်ႉ ၶဝ်ႈမႃးတီႈပဵတ်ႉ ဢူၺ်း ၶႂ်ႈႁိုင်ဝႆႉၶႃႈၼႃႈ။ တီႈၼႆႈၼႆႉ မၼ်း ၼႂ်းၼိုင်ႈၸုမ်း ၼႂ်းၸုမ်းၼိုင်ႈဢၼ်ၼၼ်ႉၼႆႉ မၼ်းတေမီးၶႃႈၼႃႈ တပႄးမၼ်းၼႆႉ ႁူဝ်ၼႃႈမၼ်းၼႆႉ ၸိူင်ႉၼႆ ယဝ်ႉၵေႃႈ ၼိဝ်းမႅမ်ႇပႃႇ ၽူႈၶဝ်ႈၸုမ်းမႂ်ႇမႂ်ႇ ၸိူင်ႉၼႆၶႃႈၼႃႈ။ ၵူၺ်းၵႃႈဝႃႈ ၼႂ်းၸိူင်ႉၼႆ ႁဝ်း ၸၼ်ႉထၢၼ်ႈမၼ်းၶႃႈ ႁဝ်းၶႃႈတေဢမ်ႇဝႆႉၶႃႈ။ ၸၼ်ႉထၢၼ်ႈၸိူင်ႉၼႆ ႁဝ်းတေဝႆႉ ဢႅတ်ႉမိၼ်ႇဢၼ်လဵဝ်ဝႆႉၼႆၶႃႈၼေႃႈ ဢၼ်မီးသုၼ်ႇ။ ပေႃးဝႃႈၼႆၼႆၵေႃႈ ပဵၼ်တပႄးဢႅတ်ႉမိၼ်ႇၶႃႈ။ ၼႆႉပဵၼ် ၼိဝ်းမႅမ်ႇပႃႇ ၼႆႉပိူၼ်ႈၸႃႉၶဝ်ႈမႃးၶႃႈ။ ၼႆႉပွင်ႇဝႃႈ ၶဝ်တၢင်ႇၼၼ်ႉၶႃႈၼႃႈ၊ ၶဝ်ပဵၼ်ၵူၼ်းဢၼ်တၢင်ႇၼမ် ၼႂ်းၸုမ်းၼႆႉ ၶဝ်ပဵၼ်ၵူၼ်းဢၼ်တၢင်ႇၼမ်ၶႃႈ။ မိူၼ်ၸိူင်ႉၼင်ႇဝႃႈ ၶဝ်တၢင်ႇၶႅပ်းႁၢင်ႈ တၢင်ႇဝီႇတီႇဢူဝ်ႇၼႆႉ ၼမ်ၼမ်ၼႆၵေႃႈ ပိူၼ်ႈၼႆႉ ၾဵတ်ႉပုၵ်ႉၶဝ်ၼႆႉ ပၼ်သတႃးၵွၼ်ႇၼႃႈ ပဵၼ်လၢဝ်ဢႃႈ ပဵၼ်လၢဝ်ဢႃႈ ၼႆၵေႃႈ မၼ်းပေႉလႆႈၸိူင်ႉၼႆၼႆၶႃႈၼႃႈ၊ မၼ်းပေႉလႆႈ ၼိဝ်းမႅမ်ႇပႃႇ ၸိူင်ႉၼႆၼႆၵေႃႈ ၼႆႉမၼ်းတေပဵၼ်ၸၼ်ႉထၢၼ်ႈၶႃႈၼႃႈ၊ မၼ်းတေပဵၼ်ၸၼ်ႉထၢၼ်ႈၼႂ်းၸုမ်းၶႃႈ။ ယဝ်ႉၵေႃႈ တဵၵ်းဢွၵ်ႇၸိူင်ႉၼႆသေ ဢူဝ်ႇၶေႇ ႁဝ်းၵေႃႈတဵၵ်းဢွၵ်ႇၵႂႃႇၶႃႈၼႃႈ၊ မၼ်းဢမ်ႇလႆႈလူဝ်ႇသိပ်းၶႃႈ။ ၸိူင်ႉၼႆ anyone can post ၼႆႉ တီႈၼႆႈၼႆႉ မိူၼ်ၸိူင်ႉၼင်ႇဝႃႈ ပိူၼ်ႈတေတၢင်ႇၶႅပ်းႁၢင်ႈ ၼႂ်းၸုမ်းႁဝ်း ဢမ်ႇၼၼ်ၵေႃႈ ဝီႇတီႇဢူဝ်ႇၼႆႉ ပေႃးတႄႉယဝ်ႉၼႆႉ မၼ်းတေပဵၼ် anyone in the group ၼႆႉ ဝႃႈ ၵူၼ်းၵူႈၵေႃႉၵေႃႉၶႃႈၼႃႈ၊ ၵူၼ်းၵူႈၵေႃႉၵေႃႉ တီႈၼႂ်းၸုမ်းၼႆႉ မီးသုၼ်ႇတၢင်ႇလႆႈ ၵူႈၸိူဝ်ႉၵူႈလွင်ႈၶႃႈ။ ၵူၺ်းၵႃႈဝႃႈ ပေႃးႁဝ်းမႃးတဵၵ်းပၼ်တၢင်းတႂ်ႈၼႆႉၶႃႈၼႃႈ၊ တဵၵ်းပၼ်တၢင်းတႂ်ႈၼႆႉ only admin ၼႆႉ ပွင်ႇဝႃႈ only admin ၼႆႉ ပွင်ႇဝႃႈ ႁူဝ်ၼႃႈၸုမ်းမၼ်းၶႃႈၼႃႈ မီးသုၼ်ႇတၢင်ႇလႆႈ လူင်းလႆႈၼႆၶႃႈ။ တီႈၼႆႈ ၵမ်းၼႆႉၵေႃႈ ၸိူင်ႉၼႆၵေႃႈ မၼ်းဢမ်ႇမီးၵႃႈၼႆၶႃႈၼႃႈ။ ၸိူင်ႉၼႆ လိင်ႉ ၸိူင်ႉၼႆၵေႃႈ ဢမ်ႇမီးၵႃႈၶႃႈၼႃႈ။ ၸိူင်ႉၼႆ မၼ်းတေပဵၼ်တီႈလႂ်လႃႇ ပေႃးလႆႈၸိူင်ႉၼႆ မၼ်းတေပဵၼ်တီႈ ၸိူင်ႉၼႆၵူၺ်းၶႃႈၼႃႈ။ မၼ်းပဵၼ်ၸိူင်ႉၼႆၵူၺ်းၶႃႈ။ ႁဝ်းၶႃႈတေမႃးပိၵ်ႉပႅတ်ႈၼႆၶႃႈၼႃႈ။ ပေႃးၶဝ်ပိၵ်ႉၵေႃႈ မႃးပိၵ်ႉပႅတ်ႈ မႃးတဵၵ်း ပိၵ်ႉပႅတ်ႈၸိူင်ႉၼႆ။ တီႈၼႆႈၵေႃႈ ဢၼ်လႂ် ပိၵ်ႉယဝ်ႉၼႃႈ၊ ဢဝ်ပိၵ်ႉယဝ်ႉ။ ၼႆႉၵေႃႈပိၵ်ႉ ၵႃႈၼႆႉ ပေႃးၶဝ်ပိၵ်ႉၵေႃႈပိၵ်ႉ ပေႃးဢမ်ႇၶဝ်ပိၵ်ႉၵေႃႈဢမ်ႇပိၵ်ႉၶႃႈၼႃႈ။ မၼ်းတေပဵၼ်ၸိူင်ႉၼႆၶႃႈ၊ မၼ်းတေပဵၼ်ၸိူင်ႉၼႆၶႃႈၼႃႈ၊ မၼ်းတေပဵၼ်ၸိူင်ႉၼႆ။ ၵမ်းၼႆႉ ၾဵတ်ႉပုၵ်ႉ ႁွင်ႈႁဵၼ်းၼိုင်ႈဢၼ်ၼႆႉၼႆႉ မၼ်းတေမီးယူႇၼိတ်ႉ 1 ယူႇၼိတ်ႉ 2 ၶႃႈၼႃႈ။ ပေႃးပဵၼ်လိၵ်ႈဢင်းၵိတ်ႉၼႆႉ ဢၼ်ႁဝ်းၶႃႈသွၼ်လႆႈၶႃႈၼႃႈ၊ ဢၼ်ၶႃႈႁဝ်းသွၼ်လႆႈ မၼ်းတေပဵၼ်ယူႇၼိတ်ႉ 1 ယူႇၼိတ်ႉ 2 ၼႆႉ မၼ်းတေပဵၼ်ပပ်ႉဝႆႉ။ ၵူၺ်းၵႃႈဝႃႈ ၼႂ်းၼႆႉၼႆႉၵေႃႈ ႁဝ်းၶႃႈႁဵတ်းယူႇၼိတ်ႉလႆႈယူႇၶႃႈ။ ၵႃႈၼႆႉၵေႃႈ create first unit ၼႆႉ ပွင်ႇဝႃႈ ၶူင်သၢင်ႈယူႇၼိတ်ႉမၢႆၼိုင်ႈၶႃႈၼႃႈ၊ ၶူင်သၢင်ႈယူႇၼိတ်ႉမၢႆၼိုင်ႈ။ ယူႇၼိတ်ႉ 1 ႁဝ်းတေသွၼ်သင်၊ ယူႇၼိတ်ႉ 2 ႁဝ်းတေသွၼ်သင်ၼႆ မိူၼ်ၸိူင်ႉၼင်ႇဝႃႈ ထၢႆႇထူဝ်ႇၶႃႈၼႃႈ၊ မၼ်းတေပဵၼ်ႁူဝ်ၶေႃႈမၼ်းၶႃႈ။ သွၼ်လွင်ႈၼႆၶႃႈၼႃႈ၊ သွၼ်လွင်ႈ pages ၼႆႉ ၼိုင်ႈၼႆႉၵေႃႈ ႁဝ်းၵေႃႈသႂ်ႇၵႂႃႇၼႂ်းလွင်ႈတၢင်းမၼ်းၶႃႈ။ လွင်ႈတၢင်းယူႇၼိတ်ႉႁဝ်းၶႃႈ လွင်ႈတၢင်းႁူဝ်ၶေႃႈၼႆႉၼႆၵေႃႈ ႁဝ်းတႅမ်ႈသႂ်ႇလႆႈၼႆၶႃႈၼႃႈ။ ႁဝ်းၶႃႈတႅမ်ႈသႂ်ႇၵေႃႈ ဢဝ်ၵႂႃႇသႂ်ႇ ႁဝ်းၶႃႈတႅမ်ႈ ယဝ်ႉၵေႃႈ create post ၼႆၶႃႈ။ ပေႃးဝႃႈတႄႉၸိူင်ႉၼႆၼႆၵေႃႈ မၼ်းတေမီးဢၼ်ႁဝ်းၶႃႈၶႂ်ႈတႅမ်ႈလႆႈၼႆၶႃႈၼႃႈ။ ႁဝ်းၶႃႈတေတႅမ်ႈလိၵ်ႈလႆႈ ယဝ်ႉၵေႃႈ လူင်းၶႅပ်းႁၢင်ႈလႆႈ ၸိူင်ႉၼႆၶႃႈၼႃႈ။ မိူၼ်ၸိူင်ႉၼင်ႇဝႃႈ တေတႅမ်ႈၵႂႃႇလိၵ်ႈၼႆႉၼႆၶႃႈၼႃႈ။ ႁဝ်းၶႃႈတေသူင်ႇဢၼ်ၼႆႉၶႃႈ ပိုၼ်ၶၢဝ်ႇၵၢၼ် ပိုၼ်ၶၢဝ်ႇၶူဝ်းၵႃႉၶၢႆၸိူင်ႉၼႆ ႁဝ်းတေ မၼ်းတေပဵၼ်တွၼ်ႈ 11 ၼႆၶႃႈၼႃႈ။ ၵူၺ်းၵႃႈဝႃႈ ၼႆႉၵေႃႈ ပဵၼ်တွၼ်ႈ 1 ၼႆ ႁဝ်းတေၽူတ်ႉၵႂႃႇၶႃႈ။ ၽူတ်ႉၵႂႃႇၸိူင်ႉၼႆ ၼႆႉႁဝ်းမီးတီႈႁဝ်းၶႂ်ႈသူင်ႇၶႃႈ ၶူင်သၢင်ႈၶႃႈၼႃႈ။ မၼ်းတေမီးယူႇၼိတ်ႉ 1 ယူႇၼိတ်ႉ 2 ၸိူင်ႉၼႆ ႁဝ်းၶႃႈႁဵတ်းၵႂႃႇလႆႈၶႃႈ။ ၵမ်းၼႆႉ ႁဝ်းၶႃႈ ရီႇၾရႅတ်ႉတူၺ်းၶႃႈ။ မႃးတဵၵ်းတူၺ်းယူႇၼိတ်ႉ မႃးတဵၵ်းတူၺ်းတီႈယူႇၼိတ်ႉၼႆႉသေ တီႈၼႆႈၶႃႈၼႃႈ မၼ်းတေမီးယူႇၼိတ်ႉၶႃႈ။ ပႂ်ႉဝၼ်းၵမ်းၶႃႈၼႃႈ ယွၼ်ႉပိူဝ်ႈၼႅတ်ႉတိုၵ်ႉထိူဝ်ႉၶႃႈ။ ၼႆႉၶႃႈၼႃႈ သွၼ်လွင်ႈၽဵတ်ႉၼိုင်ႈၼႆႉ မၼ်းတေပဵၼ်ယူႇၼိတ်ႉၼိုင်ႈၼႆႉၶႃႈၼေႃႈ။ ယူႇၼိတ်ႉၼိုင်ႈၼႆႉ ပီႈပီႈၼွင်ႉၼွင်ႉၶဝ် တေႁၼ်ၶႃႈၼႃႈ တီႈၼႆႈ။ မိူၼ်ၸိူင်ႉၼင်ႇဝႃႈ ႁဝ်းသွၼ်ႁဵၼ်းတီႈပိူၼ်ႈၼႆႉၵေႃႈ ပေႃးႁဝ်းၶႃႈ ယူႇၼိတ်ႉၼိုင်ႈၼႆႉ ႁဝ်းတူၺ်းယဝ်ႉ ႁဝ်းမေႃယဝ်ႉမူတ်းယဝ်ႉၼႆၵေႃႈ ႁဝ်းတေသႂ်ႇဢၼ်ဝႃႈ တဵၵ်းသတွၼ်ႇၼႆႉၶႃႈၼႃႈ။ ပေႃးဝႃႈတဵၵ်းသတွၼ်ႇၼႆၵေႃႈ ပွင်ႇဝႃႈ ယူႇၼိတ်ႉၼိုင်ႈၼႆႉ ႁဝ်းယဝ်ႉၶႃႈ။ ၼႆႉပဵၼ်လၢႆးၵၢၼ်သွၼ်ၵၢၼ်ႁဵၼ်းၼိူဝ်ၾဵတ်ႉပုၵ်ႉၵရုပ်ႉၶႃႈၼႃႈ။ သင်ဝႃႈဢမ်ႇပွင်ႇၸႂ်တီႈလႂ်ၼႆၵေႃႈ တွင်ႈထၢမ်မႃးလႆႈတႂ်ႈၶွမ်းမႅၼ်ႉၼႆႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ၶွပ်ႈၸႂ်ၽူႈလဵင်ႉပီႈၼွင်ႉၶဝ် ယဝ်ႉၵေႃႈ ၽူႈတူၺ်းဝီႇတီႇဢူဝ်ႇၶဝ် တေႃႇသုတ်းၶႃႈ။ ယႃႇပေလိုမ်း သျႄးပၼ်တႂ်ႈၵေႃႉၸိူဝ်းဢၼ်ပႆႇႁူႉၼၼ်ႉ ၸႂ်ၵမ်းၶႃႈ။ ဢေႃႈၶႃႈ ၶွပ်ႈၸႂ်တင်းမူတ်းတင်းသဵင်ႈၶႃႈ။